ထုၵ်ႇယိုဝ်းပႅတ်ႈၼႃႇ မီးသွင်မဵဝ်း ၼင်ႇၵေႃႈ ပူတ်းပႅတ်ႈ ထုၵ်ႇယိုဝ်းပႅတ်ႈ ယဝ်ႉၵေႃႈ တင်ႈလူင်ပွင်ၸိုင်ႈၶိုၼ်ႈမႃးမႂ်ႇ။ ပေႃးတင်ႈလူင်ပွင်ၸိုင်ႈၶိုၼ်ႈမႃးမႂ်ႇၼႆ တေလႆႈပဵၼ်လူင်ပွင်ၸိုင်ႈ ဢၼ်ပဵၼ်ၸဝ်ႈၸၢႆးၼၼ်ႉၵူၺ်းၼႃႇ။ မိူၼ်ၸိူင်ႉၼင်ႇ မိူင်းသႃႇဢူႇၼႆႉ ပဵၼ်လုၵ်ႈၸဝ်ႈႁေႃၶမ်း ဢုပ်ႉပိူင်ႇၽွင်းငမ်းမိူင်း ႁွင်ႉဝႃႈ ၸဝ်ႈၸၢႆးၶႃႈၼေႃႈ။ ၵမ်းၼႆႉ ဢီႇရၢၼ်ႇၵေႃႈၼႆႉၵေႃႈ ၶဝ်ၶႂ်ႈႁႂ်ႈၸဝ်ႈၸၢႆးၼႆႉၵေႃႈ မႃးဢုပ်ႉပိူင်ႇၽွင်းငမ်းမိူင်း။ ၸဝ်ႈၸၢႆးၼႆႉ ထႆးၶဝ်ဝႃႈ ၽြႃးရႃႇၸႃးၼၼ်ႉၶႃႈၼေႃႈ။ ၽြႃးရႃႇၸႃးၼႆႉ ၸဝ်ႈႁေႃၶမ်းၶႃႈၼေႃႈ။ မိူၼ်ၸိူင်ႉၼၼ် မိူၼ်တင်းထႆးၶဝ်ၵေႃႈမီးၼႃႇ ၼႃႇ ၸဝ်ႈၽြႃးၸၢႆးဝႃႈၼႃႇ မၼ်းပဵၼ်ၽြႃးရႃႇၸႃး ပဵၼ်ၸဝ်ႈႁေႃၶမ်းဝႃႈ ႁႂ်ႈၼၼ်ႉၸႂ်ႈၶႃႈၼႃႇ။ မၼ်းတေပဵၼ်ၸိူင်ႉၼၼ်ၶႃႈ ယူႇတီႈဝႃႈ မိူင်းထႆးၼႆႉ ၸဝ်ႈႁေႃၶမ်းယိပ်းမိူင်းၵိုင်ႇၼိုင်ႈ တီႈလိူဝ်ၼႆႉၵေႃႈ ပွႆႇလူင်ပွင်ၸိုင်ႈယိပ်း ၵူၺ်းၵႃႈဝႃႈ တေလႆႈၶိုၼ်ႈတေႃႇၸဝ်ႈႁေႃၶမ်း ၼႂ်းမိူင်းထႆးၶႃႈၼႃႇ။